မႂ်ႇသုင်တင်းသဵင်ႈၶႃႈ။ ဝီႇတီႇဢူဝ်ႇၼႆႉတႄႉ တေပဵၼ်ပိုၼ်းပွႆးတိုၵ်းၼႂ်းမိူင်း မိူင်းႁူမ်ႈတုမ်မိူင်းမၢၼ်ႈ ႁဵတ်းႁိုဝ်တေၸႃႉပေႃႇပဵၼ်မႃး ဢၼ်ဝႃႈၼၼ်ႉၶႃႈဢေႃႈ။ ၽွင်းယၢမ်းသိုၵ်းလုမ်ႈၾႃႉပွၵ်ႈသွင် တႃႇတေလုၵ်ႉၽိုၼ်ႉတိုၵ်းပႅတ်ႈဢင်းၵိတ်ႉၶဝ်ၼႆသေ တၶိၼ်ႇဢွင်ႇသၢၼ်း ဢွၼ်ႁူဝ်ၵူၼ်းၼုမ်ႇမိူင်းမၢၼ်ႈ ၵႂႃႇႁဵၼ်းၵၢၼ်သိုၵ်းၼႂ်းမိူင်းၸပၢၼ်ႇၶႃႈဢေႃႈ။ ဝၢႆးသေၼၼ်ႉ ဢွၼ်ဢဝ်သိုၵ်းၸပၢၼ်ႇၶဝ်ႈမိူင်းမႃး။ ဝၢႆးလင်မႃး လႅၵ်ႈလၢႆႈတေၶိုၼ်းတိုၵ်းၸပၢၼ်ႇၼႆသေ မိူဝ်ႈပီ 1944 ၼၼ်ႉ တပ်ႉသိုၵ်းမၢၼ်ႈ ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈလႄႈ ပႃႇတီႇပျီႇတုဢယေးတေႃႇပူင်ႇ ၶဝ်သၢမ်ၸုမ်းႁူမ်ႈၵၼ်သေ တင်ႈဢွၵ်ႇမႃး မုၵ်ႉၸုမ်းတိုၵ်းပႅတ်ႈ ၽႅတ်ႉသိတ်ႉလႄႈ ပူတ်းပွႆႇၵူၼ်းမိူင်း ၽသၽလ ၼႆၶႃႈဢေႃႈ။ တၶိၼ်ႇၸူဝ်း ပဵၼ်ႁူဝ်ပဝ်ႈ ၽူႈဢွၼ်ႁူဝ်ပၢႆးမိူင်း၊ တၶိၼ်ႇတၢၼ်းထုၼ်း ပဵၼ်ၽူႈၼမ်းၼႂ်းၵူႈလွင်ႈလွင်ႈလႄႈ ၽၢႆႇၵပ်းသိုပ်ႇၸုမ်းဢူၺ်းလီသိုၵ်း၊ တၶိၼ်ႇပႃႉႁဵင်း ပဵၼ်ၵႅမ်ၽူႈၼမ်းၼႂ်း၊ ၸွမ်သိုၵ်းဢွင်ႇသၢၼ်း ပဵၼ်ၽူႈဢွၼ်ႁူဝ်သိုၵ်းၶႃႈဢေႃႈ။ ဝၢႆးသိုၵ်းလူင်ယဝ်ႉ ထိုင်မႃးပီ 1945 လိူၼ်တီႇသႅမ်ႇပႃႇ ဝၼ်းထီႉ 13 ၶိုၼ်းမႄးပိၼ်ႇပဵၼ် မုၵ်ႉၸုမ်းသၢၼ်ၶတ်း ၽႅတ်ႉသိတ်ႉလႄႈ လွတ်ႈလႅဝ်းၵွၼ်းၶေႃၵူၼ်းမိူင်း ၽသၽလ မႃး။ ၸွမ်သိုၵ်းဢွင်ႇသၢၼ်း ၶိုၼ်ႈပဵၼ်ႁူဝ်ပဝ်ႈ။ မိူဝ်ႈမုၵ်ႉၸုမ်းၽသၽလ ႁဵတ်းပၢင်ၵုမ်လူင်တင်းမိူင်း ပွၵ်ႈထီႉၼိုင်ႈၼၼ်ႉ ပႃႇတီႇလႄႈ မုၵ်ႉၸုမ်း မီး 15 ၸုမ်း မႃးၶိုၼ်ႈႁွတ်ႈၶႃႈဢေႃႈ။ ၼႂ်းၼၼ်ႉတႄႉ တေပဵၼ်ၸုမ်းမိူၼ်ၼင်ႇ ပႃႇတီႇၶွမ်ႇမိဝ်ႇၼိတ်ႉ၊ ပႃႇတီႇသူဝ်ႇသျႃႇလိတ်ႉ၊ ပႃႇတီႇမဵဝ်းၶျိတ်ႉ၊ ၸုမ်းငဝ်ႈငုၼ်းယၢင်း၊ ၶွၼ်ႇၵရိတ်ႉၸိူဝ်ႉၸၢတ်ႈယၶႅင်ႇ၊ ၶွၼ်ႇၵရိတ်ႉၸုမ်းမုသလိမ်ႇ၊ မုၵ်ႉၸုမ်းၵူၼ်းၼုမ်ႇယၢင်း၊ မုၵ်ႉၸုမ်းၵူၼ်းၼုမ်ႇမိူင်းမၢၼ်ႈတင်းမိူင်း၊ မုၵ်ႉၸုမ်းဝုၼ်တႃႇၼုၵူၼ်းမၢၼ်ႈ၊ မုၵ်ႉၸုမ်းမၢၼ်ႈႁဝ်း၊ မုၵ်ႉၸုမ်းၶူးသွၼ်မိူင်း၊ မုၵ်ႉၸုမ်းၼၢင်းယိင်း၊ မုၵ်ႉၸုမ်းၵူၼ်းမိူင်းၸွႆႈၵၼ်၊ မုၵ်ႉၸုမ်းမွၼ်း၊ မုၵ်ႉၸုမ်းၵူၼ်းၵႃႉလႄႈ ၸဝ်ႈႁူင်းၸၢၵ်ႈႁူင်းငၢၼ်း တေၵႂႃႇၸိူဝ်းၼႆႉၶႃႈဢေႃႈ။ ဝၢႆးသိုၵ်းလူင်ယဝ်ႉ မုၵ်ႉၸုမ်းၽသၽလ ဢွၼ်ႁူဝ်ၵူၼ်းမိူင်းမၢၼ်ႈသေ တုၵ်းယွၼ်းလွတ်ႈလႅဝ်းၵွၼ်းၶေႃ ထိုင်ၸၼ်ႉလႆႈဢုပ်ႇဢူဝ်းၵၼ်တင်း လူင်ပွင်ၸိုင်ႈဢင်းၵိတ်ႉသေ လႆႈၶေႃႈတူၵ်းလူင်း ဢွင်ႇသၢၼ်းဢႅတ်ႉတလီႇလႄႈ ၼုဢႅတ်ႉတလီႇသေ လႆႈလွတ်ႈလႅဝ်းၵွၼ်းၶေႃမႃးၶႃႈဢေႃႈ။ မိူဝ်ႈၸမ်တေလႆႈလွတ်ႈလႅဝ်းၵွၼ်းၶေႃ မိူဝ်ႈပီ 1946 ၼၼ်ႉ ၶွမ်ႇမိဝ်ႇၼိတ်ႉမၢၼ်ႈ တႅၵ်ႇပဵၼ်သွင်ၵိုင်ႇၵႂႃႇၶႃႈ။ ၵိုင်ႇၼိုင်ႈ တၶိၼ်ႇတၢၼ်းထုၼ်း ဢွၼ်ႁူဝ်သေ ပဵၼ်မႃးပႃႇတီႇၶွမ်ႇမိဝ်ႇၼိတ်ႉတုင်းၶၢဝ်ၶႃႈဢေႃႈ။ ထႅင်ႈၵိုင်ႇၼိုင်ႈသမ်ႉ ပဵၼ်တၶိၼ်ႇၸူဝ်း ဢွၼ်ႁူဝ်သေ ပဵၼ်မႃးပႃႇတီႇၶွမ်ႇမိဝ်ႇၼိတ်ႉတုင်းလႅင်။ ထိုင်မႃးလိူၼ်ၸူႇလၢႆႇ ၶွမ်ႇမိဝ်ႇၼိတ်ႉတုင်းလႅင် ၶဝ်ႈထိူၼ်ႇၵႂႃႇၶႃႈ။ ပိုၼ်ၽၢဝ်ႇဝႃႈ လွတ်ႈလႅဝ်းၵွၼ်းၶေႃၼႆႉ တိုၵ်ႉဢဝ်သင်တေလႆႈ ဢၼ်ၸႅတ်ႈဢၼ်ၸၢင်ႇမၼ်း ဝႃႈၼႆၶႃႈဢေႃႈ။ ၼႂ်းပီ 1946 ၼင်ႇၵဝ်ႇ ၵွပ်ႈပိူဝ်ႈပၢႆးဝူၼ်ႉဢမ်ႇမိူၼ်ၵၼ်လႄႈ လိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 9 ၼႆႉ မုၵ်ႉၸုမ်းၽသၽလ ထွၼ်ပႃႇတီႇၶွမ်ႇမိဝ်ႇၼိတ်ႉတုင်းၶၢဝ် ဢွၵ်ႇပႅတ်ႈၵႂႃႇၶႃႈဢေႃႈ။ မိူဝ်ႈပီ 1948 ပေႃးလႆႈၵွၼ်းၶေႃယဝ်ႉၵေႃႈ ထိုင်လိူၼ်မၢတ်ႉၶျ် ဝၼ်းထီႉ 28 ၸုမ်းပၵပ ၶဝ်ႈထိူၼ်ႇသေ ၽႆးသိုၵ်းၼႂ်းမိူင်း တင်ႈတႄႇလုၵ်ႉမႃးတီႈၼၼ်ႈၶႃႈဢေႃႈ။ မုၵ်ႉၸုမ်းပျီႇတုယေးပေႃႇၵေႃႈ တႅၵ်ႇပဵၼ်သီၶၢဝ်သီလိူင်သေ ဝၼ်းထီႉ 29 လိူၼ်ၸူႇလၢႆႇ ၸုမ်းသီၶၢဝ်ၶဝ်ႈထိူၼ်ႇၵႂႃႇ။ ၼႂ်းတပ်ႉမၢၼ်ႈၵေႃႈ ၽူႈၵွၼ်းတပ်ႉၶဝ် ၵမ်ႈၽွင်ႈပဵၼ်သူဝ်ႇသျႃႇလိတ်ႉ ၵမ်ႈၽွင်ႈၵေႃႈပဵၼ်ၶွမ်ႇမိဝ်ႇၼိတ်ႉလႄႈ တပ်ႉၵွင် 1 တပ်ႉၵွင် 3 ဢၼ်ၶွမ်ႇမိဝ်ႇၼိတ်ႉၶဝ်ဢွၼ်ႁူဝ်ၼၼ်ႉ ၶဝ်ႈထိူၼ်ႇ ၼႂ်းလိူၼ်ဢေႃးၵၢတ်ႉ ဝၼ်းထီႉ 18 ၶႃႈဢေႃႈ။ မုၵ်ႉၸုမ်းယၢင်းၶဝ်ၼႆႉၵေႃႈ မိူဝ်ႈပီ 1947 ၼၼ်ႉ မုၵ်ႉၸုမ်းငဝ်ႈငုၼ်းယၢင်းလႄႈ မုၵ်ႉၸုမ်းၵူၼ်းၼုမ်ႇယၢင်း ႁူမ်ႈႁွမ်းၵၼ်သေ တင်ႈပဵၼ်မႃး မုၵ်ႉၸုမ်းၸိူဝ်ႉၸၢတ်ႈယၢင်း ႁူဝ်ပဝ်ႈ သေႃးၸၢၼ်ႇၽူဝ်းတဵၼ်ႇ ၵႅမ်ႁူဝ်ပဝ်ႈ သေႃးပႃႉဢူးၸီးလႄႈ ၽူႈၼမ်းၼႂ်းပဵၼ် သြႃႇတႃႇတူဝ်း တီႈဢိၼ်းဢၢၼ်းတႄႉ တႃႇတေတင်ႈမိူင်းယၢင်း ၵွၼ်းၶေႃႁင်းၵူၺ်းၼၼ်ႉၶႃႈဢေႃႈ။ မိူဝ်ႈပီ 1949 လိူၼ်ၸၼ်ႇၼဝႃႇရီႇ တပ်ႉယၢင်း KNDO ၶဝ် တေလုၵ်ႉၽိုၼ်ႉတိုၵ်းၶိုၼ်း တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၶဝ်မႃးၶႃႈဢေႃႈ။ ဝၢႆးလင်မႃး ၸုမ်းယၢင်း KNU ၶဝ် သူၼ်းတုမ်သေ ယၢင်းလႅင် ပဢူဝ်း မွၼ်းၶဝ်ၵေႃႈ ၶဝ်ႈထိူၼ်ႇၶိုၼ်း လုၵ်ႉၽိုၼ်ႉထႅင်ႈၶႃႈဢေႃႈ။ ပေႃးတင်းရၶႅင်ႇသမ်ႉ ရၶႅင်ႇဢၼ်လုၵ်ႉၽိုၼ်ႉၵေႃႈမီး မုၵ်ႉၸုမ်းမုသလိမ်ႇ မူႇၸႃႇႁိၼ်ႇတိၼ်ႇၶဝ်ၵေႃႈ ဢွၼ်ၵၼ်ၶဝ်ႈထိူၼ်ႇ တိုၵ်းၶိုၼ်းလူင်ပွင်ၸိုင်ႈထႅင်ႈ။ မိူဝ်ႈပီ 1949 ၸမ်သဵင်ႈၼႆႉ ၶႄႇပိူၵ်ႇ KMD ၶဝ်ၵေႃႈ သုမ်းသိုၵ်းၼႂ်းမိူင်းၶႄႇသေ ပူၼ်ႉပႅၼ်ၶဝ်ႈမႃးၼႂ်းမိူင်းတႆးၵမ်ႈၽွင်ႈယဝ်ႉၶႃႈ။ မိူဝ်ႈပီ 1949 ၼႆႉ ၸုမ်းလုၵ်ႉၽိုၼ်ႉၶဝ် သိမ်းဢဝ်လႆႈဝဵင်းတင်းၼမ်။ လူင်ပွင်ၸိုင်ႈၵေႃႈ သမ်ႉပေႃးလႆႈၸိုဝ်ႈဝႃႈ လူင်ပွင်ၸိုင်ႈယၢၼ်ႇၵုင်ႇၼႆၶႃႈဢေႃႈ။ လွင်ႈတၢင်းဢၼ်ၼႆႉ တေပဵၼ်ပွႆးသိုၵ်းၼႂ်းမိူင်းၼႆႉၸိုင် မိူၼ်ၼင်ႇ ၸုမ်းၶွမ်ႇမိဝ်ႇၼိတ်ႉတုင်းလႅင်တုင်းၶၢဝ် ၸုမ်းပျီႇတုယေးပေႃႇလႄႈ တပ်ႉသိုၵ်းမၢၼ်ႈ ဢၼ်လုၵ်ႉၽိုၼ်ႉၸိူဝ်းၼႆႉ ယွၼ်ႉပိူဝ်ႈပၢႆးဝူၼ်ႉပၢႆးႁၼ်ဢမ်ႇမိူၼ်ၵၼ် တင်းလူင်ပွင်ၸိုင်ႈၽသၽလလႄႈ ၸင်ႇပဵၼ်မႃးၶႃႈဢေႃႈ။ ၽသၽလ ဢၼ်ဢွင်ႇသၢၼ်းၶဝ် ဢူးၼုၶဝ် ဢွၼ်ႁူဝ်ၼၼ်ႉသမ်ႉ ဝူၼ်ႉႁၼ်ဝႃႈ တႃႇမိူင်းမၢၼ်ႈတေလႆႈလွတ်ႈလႅဝ်းၵွၼ်းၶေႃၼၼ်ႉ ဢဝ်လၢႆးၵတ်းယဵၼ် ဢုပ်ႇဢူဝ်းဢဝ်တင်းဢင်းၵိတ်ႉၶဝ်သေ တေလႆႈယူႇ ၶဝ်ဝႃႈၼႆၶႃႈဢေႃႈ။ သမ်ႉထႅင်ႈ ၸၢင်ႈသိုပ်ႇႁဵတ်းဢူၺ်းလီ ပိၼ်ႇပၢႆႇၸွႆႈထႅမ်ၵၼ်ၵႂႃႇ ဝူၼ်ႉႁၼ်ႁဵတ်းသၢင်ႈၸွမ်းၸိူင်ႉၼၼ်သေ ၸင်ႇပဵၼ်မႃး လိၵ်ႈႁူမ်ႈမၢႆ ဢွင်ႇသၢၼ်းဢႅတ်ႉတလီႇလႄႈ လိၵ်ႈႁူမ်ႈမၢႆ ၼုဢႅတ်ႉတလီႇသေ ၸင်ႇလႆႈမႃးလွတ်ႈလႅဝ်းၵွၼ်းၶေႃၶႃႈဢေႃႈ။ ၸုမ်းၶွမ်ႇမိဝ်ႇၼိတ်ႉၶဝ်သမ်ႉႁၼ်ထိုင်ဝႃႈ လွတ်ႈလႅဝ်းၵွၼ်းၶေႃၼႆႉ ပေႃးတိုၵ်းဢဝ်ၸင်ႇတေလႆႈ ဢၼ်ဢင်းၵိတ်ႉၶဝ်ပၼ်ၼၼ်ႉ မၼ်းပဵၼ် လွတ်ႈလႅဝ်းၵွၼ်းၶေႃဢၼ်ပွမ်ၵူၺ်းၼႆသေ ဢမ်ႇလႆႈၸႂ်ႁၼ်လီၼိူဝ် လွတ်ႈလႅဝ်းၵွၼ်းၶေႃ မိူဝ်ႈပီ 1948 ၼၼ်ႉၶႃႈ။ ၵွပ်ႈၼႆလႄႈ ၸင်ႇၶဝ်ႈထိူၼ်ႇသေ ၶိုၼ်းတိုၵ်းၶိုၼ်း လူင်ပွင်ၸိုင်ႈၽသၽလၼၼ်ႉၶႃႈဢေႃႈ။ ယၢင်း ယၢင်းလႅင် မွၼ်း ရၶႅင်ႇၶဝ် ၶဝ်ႈထိူၼ်ႇၶိုၼ်းလုၵ်ႉၽိုၼ်ႉၼႆႉသမ်ႉ ယွၼ်ႉၵၢၼ်ၸိူဝ်ႉၸၢတ်ႈ သုၼ်ႇလႆႈသုၼ်ႇပဵၼ်ၸိူဝ်ႉၸၢတ်ႈ ၶႂ်ႈတင်ႈမိူင်းၵွၼ်းၶေႃလႄႈ သင်လုၵ်ႉၽိုၼ်ႉၵေႃႈပႃးၶႃႈဢေႃႈ။ ၵွပ်ႈၼႆ ပေႃးတေမႃးထတ်းတူၺ်းၶိုၼ်း လွင်ႈတၢင်းပွႆးတိုၵ်းၼႂ်းမိူင်း ဢၼ်လႆႈပဵၼ်မႃးၼႆႉၸိုင် တေလႆႈႁၼ်ဝႃႈ မၼ်းမီးယူႇသွင်လွင်ႈၶႃႈ။ ၼိုင်ႈၼႆႉ ယွၼ်ႉပၢႆးဝူၼ်ႉပၢႆးႁၼ်ဢမ်ႇမိူၼ်ၵၼ်။ သွင်ၼႆႉသမ်ႉ ယွၼ်ႉသုၼ်ႇလႆႈသုၼ်ႇပဵၼ်ၸိူဝ်ႉၸၢတ်ႈလႄႈ ၵၢၼ်ၸိူဝ်ႉၸၢတ်ႈၼၼ်ႉၶႃႈဢေႃႈ။ မိူဝ်ႈပွႆးသိုၵ်းတေပဵၼ်ၼၼ်ႉ ၸုမ်းလုၵ်ႉၽိုၼ်ႉၶဝ် ပဵၼ်ၽၢႆႇပေႉၶႃႈဢေႃႈ။ ၵူၺ်းၵႃႈ တီႈဢဵၼ်ဢၢၼ်းဢမ်ႇမိူၼ်ၵၼ်လႄႈ ၽၢႆႇၼိုင်ႈ တိုၵ်းတပ်ႉသိုၵ်းလူင်ပွင်ၸိုင်ႈ ထႅင်ႈၽၢႆႇၼိုင်ႈသမ်ႉ ၶဝ်ႈၼင်ႇၵၼ် ၶိုၼ်းတိုၵ်းၵၼ်ၶႃႈဢေႃႈ။ ၵဝ်တိုၵ်းမႂ်း မႂ်းတိုၵ်းၵဝ် ၽၢႆႇၼႃႈမီးၽူႈၶဵၼ် ၽၢႆႇလင်ၵေႃႈမီးၽူႈၶဵၼ် သိမ်းလႆႈဝဵင်းယူႇၵေႃႈ ဢမ်ႇယိပ်းၵုမ်းလႆႈၶၢဝ်းႁိုင်။ ၽၢႆႇတပ်ႉလူင်ပွင်ၸိုင်ႈသမ်ႉ သိုဝ်ႉလႆႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်း မီးၼွၵ်ႈမိူင်းၸွႆႈထႅမ် ၽွင်းၼၼ်ႉ မိူင်းဢိၼ်ႇတိယ ၸွႆႈပၼ် တႃႇတပ်ႉၵွင် 11 တပ်ႉၵွင်ၼႆၶႃႈဢေႃႈ။ ၵွပ်ႈၼႆလႄႈ တပ်ႉလူင်ပွင်ၸိုင်ႈ ဢၼ်ၸွမ်သိုၵ်းၼေႇဝိၼ်းဢွၼ်ႁူဝ်ၼႆႉ တင်ႈတႄႇပီမႂ်ႇ ပီ 1952 ၶိုၼ်းႁဵတ်းသိုၵ်းတႅင်းတေႃႇၸုမ်းလုၵ်ႉၽိုၼ်ႉၶဝ်သေ ၶိုၼ်းသိမ်းဢဝ်လႆႈဝဵင်းတင်းၼမ်ၶႃႈဢေႃႈ။ ၽၢႆႇၸုမ်းလုၵ်ႉၽိုၼ်ႉၶဝ်သမ်ႉ လႆႈၶိုၼ်းႁူၼ်ပၢႆႈၶဝ်ႈၼႂ်းထိူၼ်ႇၵႂႃႇၶႃႈဢေႃႈ။ ၸုမ်းလုၵ်ႉၽိုၼ်ႉၶဝ် လႆႈၶိုၼ်းႁူၼ်လင်ၶဝ်ႈထိူၼ်ႇၵႂႃႇသေတႃႉ ႁႂ်ႈလူႉလႅဝ်ႁႃလႆႈၵႂႃႇတႄႉဢမ်ႇမီး။ ယူႇၼႂ်းထိူၼ်ႇ ၽႄႈၸၢတ်ႈၵႂႃႇတင်းမိူင်းသေ ဝၢႆးၼႆႉမႃး ၼႂ်းမိူင်းတႆး ၼႂ်းမိူင်းၶၢင် ၼႂ်းမိူင်းၶျၢင်းၵေႃႈ လၢႆးလုၵ်ႉၽိုၼ်ႉပူတ်းပွႆႇၸိူဝ်ႉၸၢတ်ႈ ၵိူတ်ႇဢွၵ်ႇမႃးထႅင်ႈတင်းၼမ်တင်းလၢႆၶႃႈဢေႃႈ။ ၼႂ်းလုမ်ႈၾႃႉၼႆႉ ပွႆးသိုၵ်းၼႂ်းမိူင်းႁဝ်းၶႃႈၼႆႉ ပဵၼ်ဢၼ်ယိုၼ်းယၢဝ်းလိူဝ်ပိူၼ်ႈတၢင်ႇမိူင်းၼႆၵေႃႈ ဝႃႈလႆႈယူႇၶႃႈ။ ပၢၼ်လူင်ပွင်ၸိုင်ႈလၢႆပၢၼ် ဢၼ်ႁၢင်ႈႁႅၼ်းႁဵတ်းမႃး လွင်ႈၵိုတ်းသိုၵ်း လွင်ႈၵတ်းယဵၼ်ၼႂ်းမိူင်းၼႆႉ မီးမႃးလၢႆပွၵ်ႈယူႇၼင်ႇၵဝ်ႇၶႃႈ။ ၵူၺ်းၵႃႈ ဢမ်ႇထိုင်တီႈၵတ်းယဵၼ်မႃးသေပွၵ်ႈ။ ၽႅၼ်ၵၢၼ်လွင်ႈၵိုတ်းသိုၵ်း လွင်ႈၵတ်းယဵၼ်ၼႂ်းမိူင်းယၢမ်းလဵဝ်ၼႆႉတႄႉ ပေႃးၵိုတ်းသိုၵ်းလူင်းလၢႆးမိုဝ်းၵၼ်တင်းမိူင်းယဝ်ႉ ၵူႈၽၢႆႇၽၢႆႇတေလႆႈၶဝ်ႈပႃးၵူႈၸုမ်းသေ ႁဵတ်းပၢင်ၵုမ်လူင် ဢုပ်ႇဢူဝ်းလူၺ်ႈပၼ်ႁႃၵၢၼ်မိူင်းၼႆၶႃႈဢေႃႈ။ ပေႃးဝႃႈ ဢုပ်ႇဢူဝ်းၵၼ်သေ ၵႄႈလိတ်ႈပၼ်ႁႃၵၢၼ်မိူင်းၵႂႃႇယူႇၼႆတႄႉ ဝၢၼ်ႈမိူင်းၵေႃႈ တေၸၢင်ႈၵတ်းယဵၼ်ၵႂႃႇယူႇတႄႉတႄႉသေ တေပုၵ်းတင်ႈပဵၼ်လႆႈ မိူင်းၶိုၼ်ႈယႂ်ႇမႂ်ႇသုင်ယူႇၶႃႈ။ ၵူၺ်းၵႃႈ တေႃႇထိုင်ဝၼ်းမိူဝ်ႈၼႆႉၵေႃႈ လွင်ႈၵတ်းယဵၼ်ဢၼ်ဝႃႈၼၼ်ႉ ၵူၼ်းမိူင်းႁဝ်းၶႃႈ ၽႂ်ၵေႃႉလႂ်ၵေႃႈ ပႆႇလႆႈၸၢမ်းပွႆးတူၺ်းၼင်ႇၵဝ်ႇၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈ လဵပ်ႈႁဵၼ်းတူၺ်း လွင်ႈၶွမ်ႇမိဝ်ႇၼိတ်ႉမိူင်းမၢၼ်ႈ လႆႈတႅၵ်ႇပဵၼ်သွင်ၵိုင်ႇၵႂႃႇ။ သမ်ႉထႅင်ႈ ၵွပ်ႈသင်လႄႈ ၶွမ်ႇမိဝ်ႇၼိတ်ႉမိူင်းမၢၼ်ႈ လႆႈၵူၼ်ႇပင်းၵႂႃႇ ၸၢဝ်းၵႂႃႇသေၼႆၶႃႈဢေႃႈ။ ဢွၼ်တၢင်းသုတ်းတႄႉ ၶႃႈတေၶႆႈၼႄလွင်ႈ ၶွမ်ႇမိဝ်ႇၼိတ်ႉတုင်းလႅင် ဢွၼ်တၢင်းၵႂႃႇၶႃႈဢေႃႈ။ ၸုမ်းၶွမ်ႇမိဝ်ႇၼိတ်ႉတုင်းလႅင်ၼႆႉ ၽူႈဢွၼ်ႁူဝ် ပဵၼ်တၶဵၼ်ၸူဝ်း မၼ်းၼႆႉပဵၼ်ၽူႈဢွၼ်ႁူဝ်ၵၢၼ်မိူင်းမိူင်းမၢၼ်ႈ ဢၼ်ၸိုဝ်ႈသဵင်လိုဝ်းလင်ၵေႃႉၼိုင်ႈၶႃႈဢေႃႈ။ ပေႃးဝႃႈၽၢႆႇပၢႆးဝူၼ်ႉၼႆၸိုင် မၢၼ်ႈၶဝ်ၼင်ႇၵၼ် ယုၵ်ႉယွင်ႈဝႃႈ မၼ်းပဵၼ်ၽႅၼ်ပိူၼ်ႈယဝ်ႉၶႃႈ။ မိူဝ်ႈဢွင်ႇသၢၼ်းၶဝ် ၵႂႃႇႁူမ်ႈႁွမ်းၸပၢၼ်ႇၾႅတ်ႉသိတ်ႉသေ ႁွင်ႉမႃးသိုၵ်းၸပၢၼ်ႇၼၼ်ႉၵေႃႈ တၶဵၼ်ၸူဝ်းၼႆႉ ပဵၼ်ၵူၼ်းဢွၼ်ႁူဝ်သေ သၢၼ်ၶတ်းၶိုၼ်း ႁၢဝ်ႈႁၢဝ်ႈႁႅင်းႁႅင်းၶႃႈဢေႃႈ။ မၼ်းဝႃႈ ၸပၢၼ်ႇၾႅတ်ႉသိတ်ႉၶဝ်ၼႆႉ မိူဝ်ႈၶၢႆႉလိူင်ႇၼႃႇသေ ဢင်းၵိတ်ႉၽူႈၶႂၢၵ်ႈမိူင်းၶဝ်။ ၼႂ်းပွႆးတိုၵ်းလုမ်ႈၾႃႉပွၵ်ႈသွင်ၼႆႉ မိူင်းမၢၼ်ႈတေလႆႈႁူမ်ႈႁွမ်းတင်းၸုမ်းဢူၺ်းလီ မိူင်းတီႇမူဝ်ႇၶရေႇသီႇ ဢၼ်ဢင်းၵိတ်ႉ ဢမေႇရိၵၢၼ်ႇၶဝ် ဢွၼ်ႁူဝ်ၼၼ်ႉသေ တေလႆႈသၢၼ်ၶတ်း တိုၵ်းတေႃးပႅတ်ႈၸုမ်းၾႅတ်ႉသိတ်ႉၶဝ် ဢၼ်ပဵၼ်ၸပၢၼ်ႇ ၵျႃႇမၼီႇ ဢီႇတလီႇၶဝ် ဝႃႈၼႆၶႃႈဢေႃႈ။ ပေႃးၸပၢၼ်ႇၶဝ်သိမ်းမိူင်းမၢၼ်ႈယဝ်ႉၵေႃႈ ဝၢႆးမႃး တပ်ႉမၢၼ်ႈဢၼ်ၸွမ်သိုၵ်းဢွင်ႇသၢၼ်းဢွၼ်ႁူဝ်ၼၼ်ႉၵေႃႈ လႆႈၶိုၼ်းႁပ်ႉဢဝ်သဵၼ်ႈတၢင်းဢၼ်တၶဵၼ်ၸူဝ်းဢွၼ်ႁူဝ်ၼၼ်ႉသေ လႆႈႁူမ်ႈၵၼ်တင်း မုၵ်ႉၸုမ်းတိုၵ်းပႅတ်ႈၾႅတ်ႉသိတ်ႉလႄႈ ပူတ်းပွႆႇၵူၼ်းမိူင်း ဢၼ်တင်းၼမ်ႁွင်ႉဝႃႈ ၽတပလ ၵူၺ်းၵႃႈ ဝၢႆးမႃးၶဝ်ၶိုၼ်းလႅၵ်ႈလၢႆႈဝႃႈ ၽၸပလ ဢၼ်ဝႃႈၼၼ်ႉသေ ႁူမ်ႈမိုဝ်းၵၼ်တင်းဢင်းၵိတ်ႉ ဢမေႇရိၵၢၼ်ႇ ၶိုၼ်းလႆႈတိုၵ်းပႅတ်ႈၸပၢၼ်ႇၾႅတ်ႉသိတ်ႉၶဝ်ၵႂႃႇၶႃႈဢေႃႈ။ မိူဝ်ႈၽွင်းၼၼ်ႉ တၶဵၼ်ၸူဝ်း ပဵၼ်ၽူႈဢွၼ်ႁူဝ်ပၢႆးမိူင်း ၸွမ်သိုၵ်းဢွင်ႇသၢၼ်း ပဵၼ်ၽူႈဢွၼ်ႁူဝ်ၽၢႆႇသိုၵ်းၶႃႈဢေႃႈ။ မိူဝ်ႈတႄႇၸတင်ႈပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈၼၼ်ႉၵေႃႈ တၶဵၼ်ၸူဝ်းပဵၼ်ႁူဝ်ၼႃႈၵေႃႉၼိုင်ႈသေ ဢွၼ်တၢင်းမႃးၶႃႈ။ ဝၢႆးလင်မႃး ၶွမ်ႇမိဝ်ႇၼိတ်ႉၼင်ႇၵၼ် ၵွပ်ႈပိူဝ်ႈပၢႆးဝူၼ်ႉပႅၵ်ႇပိူင်ႈၵၼ် လိူဝ်သေၼၼ်ႉၵေႃႈ တၶဵၼ်ၸူဝ်း မီးတၢင်းၽိတ်း ၸူႇလူၺ်ႈၼႃႈႁိူၼ်းလႄႈ လႆႈၶၢမ်ႇထတ်းသၢင်မူၼ်ႉမႄးၶႃႈဢေႃႈ။ ၼႂ်းပီ 1946 ၼႆႉ တၶဵၼ်ၸူဝ်းၵေႃႈ ဢွၼ်ဢဝ်ၽူႈဢွၼ်ႁူဝ်ၵမ်ႈၽွင်ႈ ဢၼ်ၵမ်ႉထႅမ်မၼ်းၸိူဝ်းၼၼ်ႉသေ ၸႅၵ်ႇၽႄၽၢတ်ႇဢွၵ်ႇပႃႇတီႇၶွမ်ႇမိဝ်ႇၼိတ်ႉ တင်ႈပဵၼ်ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈ ဢၼ်လႆႈၸိုဝ်ႈဝႃႈ ပႃႇတီႇၶွမ်ႇမိဝ်ႇၼိတ်ႉတုင်းလႅင် ဢၼ်ဝႃႈၼၼ်ႉၶႃႈဢေႃႈ။ ၵေႃႇတင်ႈပဵၼ်ပႃႇတီႇၶွမ်ႇမိဝ်ႇၼိတ်ႉတုင်းလႅင်ယဝ်ႉၵေႃႈ ပုၼ်ႈတႃႇလွတ်ႈလႅဝ်းၵွၼ်းၶေႃၼႆႉ တေတိုၵ်းဢဝ်ၼႆသေ မိူဝ်ႈပီ 1946 ၼၼ်ႉ ဢွၼ်ႁူဝ်ၸုမ်းမၼ်းသေ ၶဝ်ႈထိူၼ်ႇၵႂႃႇၶႃႈဢေႃႈ။ ပွႆးတိုၵ်းၼႂ်းမိူင်းၼႆႉ တၶဵၼ်ၸူဝ်း ဢွၼ်ႁူဝ်ၶွမ်ႇမိဝ်ႇၼိတ်ႉတုင်းလႅင် တႄႇၸႃႉၶဝ်ႈထိူၼ်ႇလုၵ်ႉၽိုၼ်ႉဢွၼ်တၢင်းသုတ်းၶႃႈဢေႃႈ။ ပႃႇတီႇၶွမ်ႇမိဝ်ႇၼိတ်ႉတုင်းၶၢဝ် ဢၼ်တၶဵၼ်တၢၼ်းထုၼ်းဢွၼ်ႁူဝ်ၼၼ်ႉတႄႉ ထိုင်မႃး 1948 ၶဝ်ၸင်ႇၵွႆႈၶဝ်ႈထိူၼ်ႇမႃးၶႃႈဢေႃႈ။ ၶွမ်ႇမိဝ်ႇၼိတ်ႉသွင်ပႃႇတီႇၼႆႉ ဢမ်ႇၽွမ်ႉႁူမ်ႈၵၼ်လႆႈသေ ၼႂ်းလၢႆးလုၵ်ႉၽိုၼ်ႉၵေႃႈ ၶဝ်ၶေႉၶဵင်ႇၵၼ်ယူႇတႃႇသေႇၶႃႈ။ မိူဝ်ႈပီ 1963 မိူဝ်ႈလူင်ပွင်ၸိုင်ႈၶွင်ႇသီႇလုၵ်ႉၽိုၼ်ႉ ဢူးၼေႇဝိၼ်းၶဝ် ယိုၼ်ႈမိုဝ်းႁွင်ႉဢုပ်ႇလၢတ်ႈလွင်ႈၵတ်းယဵၼ်ၼၼ်ႉၵေႃႈ ပႃႇတီႇၶွမ်ႇမိဝ်ႇၼိတ်ႉတုင်းလႅင် တူဝ်တၶဵၼ်ၸူဝ်းဢွၼ်ႁူဝ်သေ မႃးဢုပ်ႇၵၼ်တင်းလူင်ပွင်ၸိုင်ႈ ၵူၺ်းၵႃႈ ဢမ်ႇတူၵ်းလူင်းလႆႈၵၼ်သင်သေမဵဝ်းၶႃႈ။ ပၢင်ဢုပ်ႇဢူဝ်းသုတ်းသဵင်ႈယဝ်ႉၼႆၵေႃႈ တၶဵၼ်ၸူးၼႆႉ ၸီႉသင်ႇပၼ်ပုၼ်ႈၽွၼ်းၵူၼ်းမၼ်း ယႄးၼီႇၵျေႃႇဝိၼ်း ဢွၼ်ႁူဝ်သေ ႁႂ်ႈပၼ်လူင်ပွင်ၸိုင်ႈတီႉၺွပ်းသေယဝ်ႉ သိုပ်ႇႁဵတ်းႁႂ်ႈလႆႈဢုပ်ႇၵၼ် လွင်ႈၵိုတ်းသိုၵ်း လွင်ႈၵတ်းယဵၼ်ထႅင်ႈယူႇ။ ၵူၺ်းၵႃႈ ဢမ်ႇမီးသုၼ်ႇလႆႈဢုပ်ႇၵၼ်သင်မႃးသေမဵဝ်းၶႃႈ။ မိူဝ်ႈပီ 1970 တဵမ် ပႃႇတီႇၶွမ်ႇမိဝ်ႇၼိတ်ႉတုင်းလႅင် ႁွင်ႉႁဵတ်းပၢင်ၵုမ်ၶွၼ်ႇၾရႅၼ်ႉ မီးၶေႃႈတႅပ်းတတ်းဝႃႈ တူဝ်တၶဵၼ်ၸူး တေဢွၼ်ႁူဝ်သေ သိုပ်ႇၶတ်းၸႂ်ႁႂ်ႈလႆႈဢုပ်ႇဢူဝ်းၵၼ်တင်း လူင်ပွင်ၸိုင်ႈပွၵ်ႈထီႉသွင်ၼႆသေ ၵေႃႇသၢင်ႈလွင်ႈၵတ်းယဵၼ် ဝႃႈၼႆၶႃႈဢေႃႈ။ လိူၼ်ဢေႃးၵၢတ်ႉ ဝၼ်းထီႉ 31 ၼႆႉ တင်းႁႅင်းၵူၼ်း 13 ၵေႃႉသေ ၵႂႃႇဝၢင်းၶိူင်ႈပၼ်တီႈ တပ်ႉလူင်ပွင်ၸိုင်ႈ ၶလယ 98။ တၶဵၼ်ၸူးၵေႃႈ ယွၼ်ႉတၢင်းၽိတ်းလုၵ်ႉၽိုၼ်ႉၸိုင်ႈမိူင်းၼႆသေ လႆႈၶၢမ်ႇၶၢင်ႈၶွၵ်ႈ။ မိူဝ်ႈပီ 1973 မႃးတၢင်ႇလုမ်းတြႃးသေ ထတ်းသၢင်တၢင်းၽိတ်း။ တၶဵၼ်ၸူးၼႆႉ မိူဝ်ႈမၼ်းမီးၼႂ်းထိူၼ်ႇ ယွၼ်ႉပိူဝ်ႈၸီႉသင်ႇႁႅမ်တၢႆၵူၼ်းဝၢၼ်ႈသႅၼ်ၸွႆႇ 74 ၵေႃႉလႄႈ ဢိၵ်ႇပႃးတၢင်းၽိတ်းလုၵ်ႉၽိုၼ်ႉၸိုင်ႈမိူင်းၼႆသေ လႆႈၶၢမ်ႇလုမ်းတႅပ်းတတ်းတြႃး ပၼ်တၢမ်ႇတၢႆၶႃႈဢေႃႈ။ တၶဵၼ်ၸူးၼႆႉ ယၢမ်ႈပဵၼ်မႃး ၽူႈဢွၼ်ႁူဝ်လုၵ်ႉၽိုၼ်ႉၶိုၼ်း ၸပၢၼ်ႇၽႅတ်ႉသိတ်ႉလႄႈ ဢွၼ်ႁူဝ်ၽၢႆႇၵၢၼ်ပၢႆးမိူင်းမႃးလႄႈ လူင်ပွင်ၸိုင်ႈ ၸင်ႇတူၺ်းႁၼ်ထိုင် ၵၢၼ်လီတႃႇၸိူဝ်ႉၸၢတ်ႈဝၢၼ်ႈမိူင်း ဢၼ်ႁဵတ်းမႃးၼၼ်ႉၼႆသေ ၶိုၼ်းပွႆႇဝၢင်းၶႂၢင်းလွတ်ႈပၼ် ဢပျတ်ႈတၢင်းၽိတ်းတင်းသဵင်ႈၸိူဝ်းၼၼ်ႉၶႃႈဢေႃႈ။ တၶဵၼ်ၸူးၵေႃႈ ၶိုၼ်းပိုၼ်ၽၢဝ်ႇ တုင်းႁပ်ႉဢဝ်ဝႃႈ မၼ်းလႆႈႁဵတ်းၽိတ်းမႃး ပၢႆးဝူၼ်ႉမၼ်း ဢၼ်မၼ်းလႆႈထတ်းသၢင်ၼိူဝ်ငဝ်းလၢႆးဝၢၼ်ႈမိူင်းၼၼ်ႉ လႆႈၽိတ်းပိူင်ႈမႃး ဝႃႈၼႆၶႃႈ။ ၵမ်းၼႆႉ ႁဝ်းၶႃႈတူၺ်း ပႃႇတီႇၶွမ်ႇမိဝ်ႇၼိတ်ႉတုင်းၶၢဝ် ဢိတ်းၼိုင်ႈၶႃႈ။ ၼႂ်းမုၵ်ႉၸုမ်းၽသပလၼၼ်ႉ ၶွမ်ႇမိဝ်ႇၼိတ်ႉတုင်းၶၢဝ် ပကပၵေႃႈ ၶဝ်ႈပႃးဝႆႉသေ ၽူႈဢွၼ်ႁူဝ်ပကပ တၶဵၼ်တၢၼ်းတွၼ်းသမ်ႉ ပဵၼ်ၽူႈၼမ်းၼႂ်းၽသပလ ၵမ်းလဵဝ်ၶႃႈဢေႃႈ။ ဢွင်ႇသၢၼ်းသမ်ႉ ပဵၼ်ႁူဝ်ပဝ်ႈပသပလ။ ပေႃးၸမ်တေလႆႈလွတ်ႈလႅဝ်းၵွၼ်းၶေႃမႃးၵေႃႈ ၼႂ်းၽသပလ ပၢႆးဝူၼ်ႉဢမ်ႇမိူၼ်ၵၼ်ၼၼ်ႉ ယိင်ႈၶႅၼ်းတႅၵ်ႇယၢႆႈၵၼ်မႃးၶႃႈဢေႃႈ။ မိူဝ်ႈ 1946 လိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 9 ႁူဝ်ပဝ်ႈၽသပလ တူဝ်ဢွင်ႇသၢၼ်း ထွၼ်တူဝ်ဢွၵ်ႇၼႂ်းပကပပႅတ်ႈၶႃႈဢေႃႈ။ တင်ႈတႄႇၼၼ်ႉမႃး ပကပလႄႈ ၽသပလၼႆႉ ပဵၼ်လွင်ႈၶေႉၶဵင်ႇၵၼ်မႃးသေ သီႉၼႄးသီႉသွမ်း တိုၵ်းတေႃးၵၼ်မႃး ႁၢဝ်ႈႁၢဝ်ႈႁႅင်းႁႅင်း တႄႉတႄႉဝႃႈဝႃႈၶႃႈဢေႃႈ။ မိူဝ်ႈပီ 1948 လိူၼ်ၾႅပ်ႇဝႃႇရီႇ တီႈမိူင်းဢိၼ်းတီးယႃး ဝဵင်းၵူဝ်ႇလၵတႃး ပႃႇတီႇၶွမ်ႇမိဝ်ႇၼိတ်ႉ ၸိုင်ႈၸၢၼ်းဝၼ်းဢွၵ်ႇ ၵုၼ်ဢႃႇသျႃႉ ႁဵတ်းပၢင်ၵုမ်လူင် ပကပ တၶဵၼ်တၢၼ်းထုၼ်း ပူဝ်ႇယၢၼ်ႇဢွင်ႇ တၶဵၼ်ဢွင်ႇၵျီး တၶဵၼ်ပႃႇတဵင်းတိၼ်ႇလႄႈ တေႃႇၶဵၼ်ၸီႇၶဝ် ၵႂႃႇၶိုၼ်ႈႁွတ်ႈသေ တင်းၽူႈတၢင်တူဝ်ၶွမ်ႇမိဝ်ႇၼိတ်ႉ ၵူႈမိူင်း လႆႈႁူပ်ႉထူပ်းဢုပ်ႇဢူဝ်းၵၼ်မႃးၶႃႈဢေႃႈ။ ၽိုၼ်လိၵ်ႈဢၼ်ပႃႇတီႇၶွမ်ႇမိဝ်ႇၼိတ်ႉ တီႈမိူင်းဢိၼ်းတီးယႃး ထတ်းသၢင်ၼိူဝ် လွင်ႈလွတ်ႈလႅဝ်းၵွၼ်းၶေႃၼၼ်ႉၵေႃႈ ၽႅဝ်မႃးၼႂ်းမိုဝ်း ပကပၶႃႈ။ ၼႂ်းလိၵ်ႈၼၼ်ႉပႃးဝႃႈ ၽူႈၶႂၢၵ်ႈမိူင်းပၼ်ႇလႄႈ လွင်ႈလွတ်ႈလႅဝ်းၵွၼ်းၶေႃ တေဢမ်ႇလႆႈ ပေႃးတိုၵ်းဢဝ်ၸင်ႇတေလႆႈ။ လွင်ႈလွတ်ႈလႅဝ်းၵွၼ်းၶေႃမိူင်းမၢၼ်ႈ ဢၼ်ၽူႈၶႂၢၵ်ႈမိူင်းၶဝ်တေပၼ်ၼၼ်ႉ မၼ်းဢမ်ႇၸႂ်ႈဢၼ်ၸႅတ်ႈဢၼ်ၸၢင်ႇ မၼ်းပဵၼ်ဢၼ်ပွမ်ၵူၺ်း ဝႃႈၼႆမႃးၶႃႈ။ ဝၢႆးပၢင်ၵုမ်ၵူဝ်ႇလၵတႃးယဝ်ႉ လိူၼ်မၢတ်ႉၶျ် ပကပၶဝ် ႁဵတ်းပၢင်ၵုမ်လူင် တီႈဝဵင်းပဵင်းမၢၵ်ႇၼႃႉ ဢၼ်မၢၼ်ႈၶဝ်ဝႃႈ ပျိမ်းမၼႃးၼၼ်ႉၶႃႈဢေႃႈ။ ၽိတ်ႈမွၵ်ႇၽူႈတၢင်တူဝ်ၶွမ်ႇမိဝ်ႇၼိတ်ႉ ဢင်းၵိတ်ႉ ဢိၼ်းတီးယႃးလႄႈ မိူင်းၶႄႇ မီးၶေႃႈတႅပ်းတတ်းၸဵတ်းၶေႃႈသေ ၼႂ်းၼၼ်ႉ ၶေႃႈၼိုင်ႈပႃးဝႃႈ တေသၢၼ်ၶတ်းတိုၵ်းတေႃးပႅတ်ႈ မုၵ်ႉၸုမ်းၽသပလ ဝႃႈၼႆၶႃႈဢေႃႈ။ ဝၼ်းထီႉ 28 လိူၼ်မၢတ်ႉၶျ် လူင်ပွင်ၸိုင်ႈၽသပလၵေႃႈ ၸွမ်းတီႉၽူႈဢွၼ်ႁူဝ်ပကပၶဝ် ၵမ်ႈၽွင်ႈလႆႈၶၢမ်ႇတီႉ ၵမ်ႈၼမ်ပၢႆႈလွတ်ႈဢွၵ်ႇသေ ၶဝ်ႈထိူၼ်ႇၵႂႃႇၶႃႈဢေႃႈ။ ပကပၶဝ် သီႉသွမ်းသီႉၼႄးဝႃႈ လွတ်ႈလႅဝ်းၵွၼ်းၶေႃ 1948 ၼႆႉ ပဵၼ်ဢၼ်ပွမ်ၵူၺ်း ဝႃႈၼႆၶႃႈ။ မိူဝ်ႈပီ 1949 လိူၼ်မၢတ်ႉၶျ် ဝၼ်းထီႉ 24 ၼႆႉ ပကပ တပ်ႉမၢၼ်ႈဢၼ်ၶဝ်ႈထိူၼ်ႇမႃး ပူဝ်ႇၸေႇယႃႉ ပူဝ်ႇယႄးထုတ်ႉ ပူဝ်ႇၸဵင်ႇတဵင်ႇ ပူဝ်ႇယႄးမွင်ႇၶဝ်ဢွၼ်ႁူဝ်လႄႈ တင်းပျီႇတုယႄးပေႃႇသီၶၢဝ် ဢၼ်ၶဝ်ႈထိူၼ်ႇမႃးၸိူဝ်းၼၼ်ႉ ႁူမ်ႈႁွမ်းၵၼ်တင်း တပ်ႉၽွမ်ႉႁူမ်ႈတီႇမူဝ်ႇၶရေႇသီႇၵူၼ်းမိူင်း တမ်းဝၢင်းၽႅၼ်ၵၢၼ် ၼႂ်း 2 ပီ တေလႆႈပေႉသိုၵ်း သိမ်းဢဝ်လႆႈမိူင်းတင်းၼမ်ယူႇ။ ထိုင်မႃး 1951 တပ်ႉလူင်ပွင်ၸိုင်ႈ ဢၼ်ၸွမ်သိုၵ်းၼေႇဝိၼ်းဢွၼ်ႁူဝ်ၼၼ်ႉ ၶိုၼ်းတိုၵ်းပေႉသိမ်းလႆႈဝဵင်းသေ တပ်ႉပကပၶဝ် လႆႈသုတ်ႉႁူၼ်ၶဝ်ႈထိူၼ်ႇၵႂႃႇၶိုၼ်းၼၼ်ႉၶႃႈဢေႃႈ။ ၼႂ်း 2 ပီ တေတိုၵ်းသိုၵ်းႁႂ်ႈဢွင်ႇပေႉ ဢၼ်ဝႃႈၼၼ်ႉၵေႃႈ ဢမ်ႇပဵၼ်ယဝ်ႉလႄႈ လႆႈၶိုၼ်းႁွင်ႉပၢဝ်ႇမႃးဝႃႈ ၵိုတ်းသိုၵ်းပူၵ်းပွင်လွင်ႈငမ်းယဵၼ်ၼႂ်းမိူင်း ဝႃႈၼႆမႃးၶႃႈ။ မိူဝ်ႈပီ 1952 လိူၼ်မၢတ်ႉၶျ် 15 ဝၼ်း ပကပ ပိုၼ်ၽၢဝ်ႇဝႃႈ တႃႇတေဢဝ်လွင်ႈငမ်းယဵၼ်ၼႂ်းမိူင်းၼၼ်ႉ ယႃႉပႅတ်ႈလူင်ပွင်ၸိုင်ႈၽသပလသေ ၶိုၼ်းမႄးတင်ႈလူင်ပွင်ၸိုင်ႈႁူမ်ႈႁွမ်း တႃႇတေၵႄႈလိတ်ႈလွင်ႈလႆႈတိုၵ်းၵၼ် တင်းလူင်ပွင်ၸိုင်ႈၽသပလ တႃႇတေဢဝ်လၢႆးၵတ်းယဵၼ်ဢုပ်ႇဢူဝ်းၵၼ်ၼၼ်ႉ ၸုမ်းႁဝ်းတူဝ်ႈတၼ်းယူႇ ဝႃႈၼႆမႃးၶႃႈ။ တပ်ႉပကပၼႆႉ ဝၢႆးၶဝ်ႈထိူၼ်ႇယဝ်ႉ ၼႂ်းဝဵင်းၵေႃႈ ပွႆႇမူၵ်းဝႆႉၵူၼ်းမၼ်းတင်းၼမ်ၶႃႈဢေႃႈ။ ၼႂ်းၸုမ်းလုၵ်ႈႁဵၼ်း ၼႂ်းၸုမ်းၵူၼ်းႁဵတ်းၵၢၼ် ၼႂ်းၸုမ်းပႃႇတီႇ ၼႂ်းၸုမ်းပႃႇတီႇတၢင်ႇဢၼ် မီးဝႆႉယူႇၸီႇမၼ်းတင်းၼမ်ၶႃႈဢေႃႈ။ တင်ႈတႄႇဢဝ် 1951 ပကပၶဝ် ပွႆႇၵူၼ်းၶဝ်ၶဝ်ႈမႃးၵပ်းသိုပ်ႇၶွမ်ႇမိဝ်ႇၼိတ်ႉၶႄႇ ၶဝ်ႈမႃးသၢမ်ၸုပ်ႈ ၵႅမ်ႁူဝ်ပဝ်ႈ တၶဵၼ်ပႃႉတဵင်းတိၼ်ႇပႃး တင်းမူတ်းမီး 143 ၵေႃႉ ၶႄႇလႅင်ပၼ်ၶဝ် ယူႇၼႂ်းၸႄႈမိူင်းသီႇၶျွၼ်းသေ သွၼ်ပၼ်ၵၢၼ်သိုၵ်းၶဝ်ၶႃႈဢေႃႈ။ သမ်ႉႁွင်ႉၵႂႃႇတီႈပီႇၵျိၼ်းသေ သွၼ်ပၼ်ၵၢၼ်မိူင်း ပေႃးၵတ်ႉၶႅၼ်ႇၸမ်ႉ သိုပ်ႇသူင်ႇမိူင်းရတ်ႉသျႃးသေ သိုပ်ႇလဵပ်ႈႁဵၼ်းပၢႆးဝူၼ်ႉပၢႆးမိူင်း တီႈၸၼ်ႉၸွမ်ဝဵင်းမွတ်ႉသၵူဝ်ႇၶႃႈဢေႃႈ။ ႁဵတ်းၼႆသေ ၵၢၼ်တူင်ႉၼိုင်ၶွမ်ႇမိဝ်ႇၼိတ်ႉလုမ်ႈၾႃႉၵေႃႈ ပကပ လႆႈၶဝ်ႈပႃးမႃးၸွမ်း ၼႂ်းမိူင်းဢူးယေႃးပပွတ်းဢွၵ်ႇ တီႈမိူင်းၶွမ်ႇမိဝ်ႇၼိတ်ႉၸိူဝ်းၼၼ်ႉၵေႃႈ ၽူႈတၢင်တူဝ် ပကပ မီးမႃးၼၼ်ႉၶႃႈဢေႃႈ။ ၼႂ်းပီ 1955 ၼႆႉ ၵေႃႇမတီႇငဝ်ႈငုၼ်း ပကပ ႁဵတ်းပၢင်ၵုမ်ၶိုၵ်ႉၶၵ်ႉ ပွတ်းတၢင်းတူၵ်းဝဵင်းမိၼ်းပူး ၸမ်သၼ်လွႆယၶႅင်ႇ။ ၽူႈၶဝ်ႈၵေႃႇမတီႇငဝ်ႈငုၼ်း ၶိုၼ်ႈတဵမ်ထူၼ်ႈ တႅပ်းတတ်းၽႅၼ်ၵၢၼ်မိူင်းဢၼ်မႂ်ႇ တႃႇတေယႃႉသိမ်းပွႆးတိုၵ်း ယိပ်းၵွင်ႈၵၢင်ႇသေ ႁဵတ်းလွင်ႈငမ်းယဵၼ် ၶိုၼ်းၶဝ်ႈယူႇၼႂ်းမၢႆမီႈသေ ၸုၵ်းမၼ်ႈပဵၼ်ပႃႇတီႇ တေႃႇသူႈလူင်ပွင်ၸိုင်ႈ သူၼ်းတုမ်ၵူၼ်းမိူင်းသေ ပေႃးႁႅင်းမီးမႃးမိူၼ်ၵဝ်ႇ တႃႇတေၶိုၼ်းယိပ်းၵမ် ၵွင်ႈၵၢင်ႇၶဝ်ႈပွႆးတိုၵ်းၼၼ်ႉ ပဵၼ်လႆႈဢမ်ႇပဵၼ်လႆႈၼႆ ၸင်ႇၵွႆႈဝူၼ်ႉသွၼ်ႇထတ်းသၢင် ဝႃႈၼႆၶႃႈဢေႃႈ။ သဵၼ်ႈတၢင်းၼႆႉ ႁွင်ႉဝႃႈ သဵၼ်ႈတၢင်း 55 ၼႆၶႃႈ။ ၼႂ်းပီ 1956 ၼႆႉ ပႃႇတီႇၶွမ်ႇမိဝ်ႇၼိတ်ႉ သူဝ်ႇဝီႇယႅတ်ႉ ႁဵတ်းပၢင်ၵုမ်လူင် ပွၵ်ႈထီႉ 20။ ၶရုသ်ႉၶျွပ်ႉ ဢၼ်ၶိုၼ်ႈမႃးပဵၼ်ႁူဝ်ၼႃႈမႂ်ႇၼၼ်ႉ ၸီႉၼႄးသၢၼ်ၶတ်း သတႃႇလိၼ်ႇ ဢၼ်ပဵၼ်ႁူဝ်ၼႃႈၵဝ်ႇ ဢၼ်တၢႆၵႂႃႇၼၼ်ႉသေ တမ်းဝၢင်းသဵၼ်ႈတၢင်းမႂ်ႇ ဢၼ်ဝႃႈ ဢဝ်လၢႆးၵတ်းယဵၼ်သေ လႅၵ်ႈလၢႆႈၶိုၼ်ႈထိုင် လွင်ႈပိူင်သူဝ်ႇသျႃႇလိတ်ႉ ဝႃႈၼႆၶႃႈဢေႃႈ။ ၵွပ်ႈသဵၼ်ႈတၢင်းမႂ်ႇ သူဝ်ႇဝီႇယႅတ်ႉၼႆႉလႄႈ ၼႂ်း ပကပ ၶဝ်ၵေႃႈ ပႃးၸဵမ်ၽူႈဢွၼ်ႁူဝ်ၵမ်ႈၽွင်ႈ မိူၼ်ၼင်ႇ တၶိၼ်ႇမျႃႉ ဢွၼ်ၵၼ်ဝၢင်းၶိူင်ႈၵႂႃႇတင်းၼမ်ၶႃႈဢေႃႈ။ တပ်ႉလူင်ပွင်ၸိုင်ႈ လမ်းယိုဝ်းလႄႈ ပကပ ၶဝ်ၵေႃႈ လႆႈပၢႆႈယူႇတိၵ်းတိၵ်းၼၼ်ႉၶႃႈ။ ထိုင်မႃးပီ 1959 လိူၼ်မေႇ ဝၼ်းထီႉ 25 ၼၼ်ႉ ၸုမ်း ပကပ ၸုမ်းယၢင်း KNUP လႄႈ ၸုမ်းမွၼ်း NMSP ၶဝ်သၢမ်ၸုမ်း ႁူမ်ႈႁွမ်းၵၼ်သေ တင်ႈဢွၵ်ႇမႃး တပ်ႉၽွမ်ႉႁူမ်ႈ တီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈ မတၺတ သေ ၶွတ်ႇၽွတ်ႈဝႆႉ ၸုမ်းၼင်ႈၸိုင်ႈ ဢၼ်ၽူႈတၢင်တူဝ်သၢမ်ၸုမ်း ၶဝ်ႈပႃးၼၼ်ႉၶႃႈဢေႃႈ။ ၼႂ်းၸုမ်း မတၺတ ၵေႃႈ ဝၢႆးလင်မီးပၼ်ႁႃမႃး ၸုမ်းလႂ်တေဢွၼ်ႁူဝ်ၼႆသေ ႁဵမ်တီႈယူႇ လွင်ႈဢွၼ်ႁူဝ်ၵၢၼ်မိူင်းၵၼ်မႃးၼၼ်ႉၶႃႈဢေႃႈ။ မိူဝ်ႈပီ 1960 ၶွမ်ႇမိဝ်ႇၼိတ်ႉၶႄႇလႄႈ ၶွမ်ႇမိဝ်ႇၼိတ်ႉသူဝ်ႇဝီႇယႅတ်ႉ တႅၵ်ႇၵၼ် ၸူႇလႄႇပၢႆႈဝူၼ်ႉၵၼ်မႃး ၼႂ်းလုမ်ႈၾႃႉ ၵိူင်းသူဝ်ႇသျႃႇလိတ်ႉ တႅၵ်ႇပဵၼ်ၵႂႃႇသွင်ၵိူင်း။ မိူဝ်ႈၼၼ်ႉ ၸုမ်း ပကပ သမ်ႉၵမ်ႉထႅမ် ၽၢႆႇၵိူင်းၶွမ်ႇမိဝ်ႇၼိတ်ႉၶႄႇ။ ၵွပ်ႈၼႆ ၶွမ်ႇမိဝ်ႇၼိတ်ႉၶႄႇၵေႃႈ ယိင်ႈၶႅၼ်းပၼ်ၼႃႈလီမႃးၼိူဝ် ပကပ ၶႃႈဢေႃႈ။ ပကပ ၵေႃႈ ၵူၼ်းၶဝ်ဢၼ်ၵႂႃႇမီးယူႇတီႈ သူဝ်ႇဝီႇယႅတ်ႉလႄႈ မိူင်းဢူးရောပပွတ်းဢွၵ်ႇၼၼ်ႉ ၶိုၼ်းႁွင်ႉမႃးတီႈမိူင်းၶႄႇမူတ်းမူတ်းၶႃႈ။ မိူဝ်ႈပီ 1962 ၼႆႉ ၸုမ်းသိုၵ်းၼေႇဝိၼ်း သိမ်းဢဝ်ဢမ်းၼၢတ်ႈဝၢၼ်ႈမိူင်းသေ တင်ႈၶိုၼ်ႈမႃး ၶွင်ႇသီႇလုၵ်ႉၽိုၼ်ႉၶႃႈဢေႃႈ။ မိူဝ်ႈပီ 1963 လိူၼ်ၸုၼ်ႇ ဝၼ်းထီႉ 11 ၶွင်ႇသီႇလုၵ်ႉၽိုၼ်ႉပိုၼ်ၽၢဝ်ႇ တႃႇတေႁဵတ်းလွင်ႈၵတ်းယဵၼ် ၽိတ်ႈမွၵ်ႇၸုမ်းလုၵ်ႉၽိုၼ်ႉၵူႈၸုမ်း ႁႂ်ႈလႆႈမႃးႁူပ်ႉထူပ်းဢုပ်ႇဢူဝ်းၵၼ် ဝႃႈၼႆၶႃႈဢေႃႈ။ ပကပ ၶဝ်ၵေႃႈ ပွႆႇၸုမ်းတၢင်တူဝ်ၶဝ်သေ မႃးဢုပ်ႇယူႇၶႃႈ။ ဢဝ်တိုဝ်ႉတၢင်းလွင်ႈၵတ်းယဵၼ်ၼႆႉသေ ၽူႈဢွၼ်ႁူဝ် ပကပ ဢၼ်မီးယူႇၼႂ်းမိူင်းၶႄႇ ၽူႈဢွၼ်ႁူဝ် 29 ၵေႃႉ ႁွတ်ႈၽႅဝ်မႃးတီႈဝဵင်းယၢင်ႇၵုင်ႇသေ ၽႅဝ်ၵႂႃႇတီႈငဝ်ႈငုၼ်းၶဝ် သၼ်လွႆပႃႇၵိူဝ် တီႈႁူဝ်ပဝ်ႈ တၶိၼ်ႇတၢၼ်းထုၼ်း မီးယူႇၼၼ်ႉၶႃႈဢေႃႈ။ ၼႂ်းၼၼ်ႉ ဢၼ်ၽႅဝ်မႃးၼၼ်ႉၵေႃႈ တၶိၼ်ႇပႃႉတဵင်းတိၼ်ႇ ဢၼ်ပဵၼ်ၵႅမ်ႁူဝ်ပဝ်ႈၵေႃႈ ပႃးၶႃႈဢေႃႈ။ ပေႃးၸုမ်း ပကပ ၼႂ်းမိူင်းၶႄႇ ၽႅဝ်မႃးၶိုၼ်း ငဝ်ႈငုၼ်းယဝ်ႉၵေႃႈ ၶဝ်ဢဝ်ပႃးမႃးၸွမ်း ဢၼ်သဵၼ်ႈတၢင်းၵၢၼ်မိူင်း ၶွမ်ႇမိဝ်ႇၼိတ်ႉၶႄႇ တမ်းပၼ်ၼၼ်ႉသေ မႃးတၢင်ႇၼႄၵၼ် တီႈငဝ်ႈငုၼ်းၶႃႈ။ ပၢင်ဢုပ်ႇဢူဝ်းၵၼ် တင်းၶွင်ႇသီႇလုၵ်ႉၽိုၼ်ႉ ၸုမ်းၼေႇဝိၼ်းၶဝ်ၼၼ်ႉ ႁဵတ်းလၢႆပွၵ်ႈၼႆသေတႃႉၵေႃႈ ဢမ်ႇတူၵ်းလူင်းၵၼ်လႆႈသင်သေမဵဝ်း။ ဢဝ်ၽူႈတၢင်တူဝ်ၸုမ်း မတၺတ သေ မႃးဢုပ်ႇၵၼ်ထႅင်ႈ ဢမ်ႇလၢၵ်ႇလၢႆးသင်ၵၼ်မႃးထႅင်ႈၼင်ႇၵဝ်ႇၶႃႈ။ ဢမ်ႇတူၵ်းလူင်းၵၼ်သင်လႆႈထႅင်ႈ တေလႆႈဝႃႈၼႆၶႃႈဢေႃႈ။ တူဝ်တၶိၼ်ႇပႃႉတဵင်းတိၼ်ႇလႄႈ ၽူႈဢွၼ်ႁူဝ်ၵေႃႉၼိုင်ႈ လုၵ်ႉတီႈယၢင်ႇၵုင်ႇသေ ၶိုၼ်းမိူဝ်းၶိုၼ်းမိူင်းၶႄႇၶႃႈ။ ဢၼ်ၵိုတ်းၼၼ်ႉ ယူႇဝႆႉတီႈငဝ်ႈငုၼ်း။ ပၢင်ၵုမ်လွင်ႈၵတ်းယဵၼ်ၵေႃႈ ယဝ်ႉၵႂႃႇၼႂ်းလိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 14 သေ ၸုမ်းလုၵ်ႉၽိုၼ်ႉတင်းသဵင်ႈၵေႃႈ ၶိုၼ်းမႃးတီႈၸုမ်းၽႂ်ၸုမ်းမၼ်းၼၼ်ႉၶႃႈဢေႃႈ။ ပေႃးဝႃႈ ၸုမ်းယူႇၼႂ်းမိူင်းၶႄႇ ႁွတ်ႈၽႅဝ်မႃးၶိုၼ်းတီႈငဝ်ႈငုၼ်းယဝ်ႉၼႆၵေႃႈ ၼႂ်း ပကပ ပွႆးတိုၵ်းသဵၼ်ႈတၢင်းသွင်သဵၼ်ႈ ၵိူတ်ႇဢွၵ်ႇမီးမႃးၼၼ်ႉၶႃႈဢေႃႈ။ ယႄးပေႃႇထေး ဢၼ်ပဵၼ်ၽူႈၼမ်းၼႂ်း ယႄးပေႃႇပႃႉတိၼ်ႇ ၽူႈၶဝ်ႈပႃးၼႂ်းၸုမ်းဢွၼ်ႁူဝ်ပၢႆးမိူင်း ပေႃႇလိတ်ႉပျူႇရူဝ်ႇ ပူဝ်ႇယၢၼ်ႇဢွင်ႇ ၸိူဝ်းၼႆႉလႄႈ ၵေႇတႃႇ ၽူႈမီးၸၼ်ႉၵူႈတီႈ ၵူႈၼႃႈလိၼ်ၵမ်ႈၽွင်ႈသမ်ႉ ၸုၵ်းၽၢႆႇသဵၼ်ႈတၢင်း 55။ ႁူဝ်ပဝ်ႈ တၶိၼ်ႇတၢၼ်းထုၼ်း တၶိၼ်ႇၸိၼ်ႇ တၶိၼ်ႇၶျိတ်ႉလႄႈ ၸုမ်းလုၵ်ႉမိူင်းၶႄႇမႃးသမ်ႉ ၸုၵ်းၽၢႆႇသဵၼ်ႈတၢင်း 64။ သွင်ၽၢႆႇလႆႈတိုၵ်းၵၼ်ၶိုၼ်း ႁၢဝ်ႈႁၢဝ်ႈႁႅင်းႁႅင်းၼၼ်ႉၶႃႈဢေႃႈ။ သဵၼ်ႈတၢင်း 55 သမ်ႉ ပဵၼ်လွင်ႈၵိုတ်းတိုၵ်းၼႂ်းမိူင်းလႄႈ လွင်ႈၵတ်းယဵၼ်ၼႂ်းမိူင်း။ သဵၼ်ႈတၢင်း 64 သမ်ႉ တႃႇတိုၵ်းသိုၵ်း ႁႂ်ႈဢွင်ႇပေႉလႄႈ သိမ်းဢဝ်ဢမ်းၼၢတ်ႈ ဝႃႈၼႆၶႃႈဢေႃႈ။ ၵွပ်ႈၼၼ်လႄႈ သဵၼ်ႈတၢင်း 55 လႄႈ သဵၼ်ႈတၢင်း 64 ၼႆႉ ၵွပ်ႈပိူဝ်ႈပၢႆးဝူၼ်ႉဢမ်ႇမိူၼ်ၵၼ်လႄႈ လႆႈတိုၵ်းၵၼ်ၶိုၼ်း ႁၢဝ်ႈႁၢဝ်ႈႁႅင်းႁႅင်းၼၼ်ႉၶႃႈဢေႃႈ။ မိူဝ်ႈပွင်ယၢမ်းပဵၼ်ပွႆးတိုၵ်းသဵၼ်ႈတၢင်းသွင်သဵၼ်ႈယူႇၼၼ်ႉ တီႈၼႂ်းမိူင်းၶႄႇၵေႃႈ ပဵၼ်ဝႆႉ လၢႆးလုၵ်ႉၽိုၼ်ႉ ၽိင်ႈထုင်းၵဝ်ႇ တႄႇဢဝ်ပီ 1966 တေႃႇထိုင် 1976 ၼၼ်ႉၶႃႈဢေႃႈ။ လၢႆးလုၵ်ႉၽိုၼ်ႉ ၽိင်ႈထုင်းၵဝ်ႇ ဢၼ်ဝႃႈၼႆႉ ႁူဝ်ပဝ်ႈ မဝ်ႇသီႇတုင်း သူၼ်းတုမ်ပၼ်ႁႅင်း လုၵ်ႈႁဵၼ်းၵူၼ်းၼုမ်ႇၶဝ် ဢၼ်ဢမ်ႇပႆႇမီးၵၢၼ်ထူပ်းမိုဝ်းသင်သေၼၼ်ႉသေ ၽုၺ်ႇပၼ်သဵၼ်ႈတၢင်း ပၼ်သုၼ်ႇ ၶိုၼ်းထတ်းသၢင်တိုၵ်းၶိုၼ်း ၼိူဝ်ၽူႈဢွၼ်ႁူဝ်ၵူၼ်းလူင်ၶဝ်ၼၼ်ႉၶႃႈဢေႃႈ။ ယွၼ်ႉလၢႆးလုၵ်ႉၽိုၼ်ႉ ၽိင်ႈထုင်းၵဝ်ႇလႄႈ ၽူႈဢွၼ်ႁူဝ်တင်းၼမ် ဢၼ်ၸွမ်းမဝ်ႇသီႇတုင်းသေ ၶဝ်ႈပွႆးတိုၵ်းမႃးသေၼၼ်ႉ ၵမ်ႈၽွင်ႈလႆႈၶၢမ်ႇ ပေႃးၸၼ်ႉသူင်ႇႁဵတ်းၵၢၼ်ၸၢမ်း ၵမ်ႈၽွင်ႈသမ်ႉလႆႈၶၢမ်ႇဢဝ်တၢႆပႅတ်ႈ သမ်ႉပေႃးသုၵ်ႉယုင်ႈဢူၼ်ၵဝ်းၵႂႃႇတင်းမိူင်း ႁိုင်မွၵ်ႈ 10 ပီၼႆၶႃႈဢေႃႈ။ ဝၢၼ်ႈမိူင်းၵေႃႈ လူႉလႅဝ်တူၵ်းသုမ်းၵႂႃႇတင်းၼမ်။ ဝၢႆး ပၢႆးမႃး သမ်ႉပေႃးလႆႈဢဝ်တပ်ႉသိုၵ်းသေ ၵုမ်းထိင်းၵႂႃႇၶႃႈဢေႃႈ။ ၽူႈဢၼ်ႁူဝ်လၢႆးလုၵ်ႉပိုၼ်ႉ ၶိင်ႇထုင်းၵဝ်ႇ ဢၼ်ႁွင်ႉဝႃႈ ၵိူင်းသီႇၵေႃႉ ဢၼ်ပႃးတူဝ်မေးၼၢင်း မဝ်ႇၸီႇတုင်းၼၼ်ႉ လႆႈၶၢမ်ႇတီႉမတ်ႉ သႂ်ႇၶွၵ်ႈပႄႉယဝ်ႉၸင်ႇ ဝၢၼ်ႈမိူင်းၸင်ႇတေၼိမ်ၶိုၼ်းၼၼ်ႉၶႃႈဢေႃႈ။ ၸုမ်းသဵၼ်ႈတၢင်း 64 ၼႆႉၵေႃႈ ယိူင်ႈဢၼ်ပဵၼ်ယူႇတီႈမိူင်းၶႄႇသေ သူၼ်းတုမ်ဢဝ်ၵူၼ်းၼုမ်ႇ တပ်ႉလႅင်ၶဝ် ၼၢင်းယိင်းဢွၼ်ႇၶဝ် ဢမ်ႇမီးၵၢၼ်ထူပ်းမိုဝ်းသင်ၼၼ်ႉသေ ၸႂ်ႉထတ်းသၢင် ၶိုၼ်းတိုၵ်းၸုမ်းသဵၼ်ႈတၢင်း 55 ၼၼ်ႉၶႃႈဢေႃႈ။ ႁဵတ်းသၢင်ႈၸွမ်းသဵၼ်ႈတၢင်း ပူတ်းထွၼ်ဢဝ်တၢႆ ၽိဝ်ႇထုၵ်ႇတႄႉ ဢၼ်ပဵၼ်လၢႆးႁဵတ်း ဢၼ်ၸီႉသဵင်ယႂ်ႇလူင် ၼႂ်းပိုၼ်း ပၵပ ၼၼ်ႉၶႃႈဢေႃႈ။ လုၵ်ႈႁဵၼ်းၸၼ်ႉၸွမ် ဢၼ်ၶဝ်ႈထိူၼ်ႇၵႂႃႇၸိူဝ်းၼၼ်ႉၼႆၵေႃႈ ဝၢႆးလင်လႆႈၶၢမ်ႇဢဝ်တၢႆတင်းၼမ်ၶႃႈ။ တၶဵၼ်ႇပႃႉ တဵင်းတိင်ႇ လၢတ်ႈၼႄ ပႃႇတေႇလီႇၼႃႇဝႃႈ လႆႈၶၢမ်ႇဢဝ်တၢႆ ဢမ်ႇယွမ်း 53 ၵေႃႉ ဝႃႈၼႆၶႃႈ။ ထိုင်မႃး 1968 လိူၼ်သႅပ်ႇထႅမ်ႇပႃႇ ဝၼ်းထီႉ 24 ႁူဝ်ပဝ်ႈ တၶဵၼ်ႇတၢၼ်းထုၼ်းၵေႃႈ ၵူၼ်းမၼ်း ၸိုဝ်ႈႁွင်ႉဝႃႈ ယႄးပေႃႇမျႃႉၸီး လၵ်ႉယိုဝ်းသေ လႆႈတၢႆၵႂႃႇၼင်ႇၵဝ်ႇၶႃႈ။ ၵူၼ်းလူင်ဢၼ်လုၵ်ႉမိူင်းၶႄႇ ၶိုၼ်းမႃး မိူၼ်ၼင်ႇ ပူဝ်ႇၸေႇယႃႉၵေႃႈ တူၵ်းသုမ်းပွႆးတိုၵ်း 1967၊ ယႄးပေႃႇဢွင်ႇၵျီး တူၵ်းသုမ်း မိူဝ်ႈပီ 1968၊ တၶဵၼ်ႇပု တူၵ်းသုမ်း မိူဝ်ႈပီ 1969 ၼၼ်ႉၶႃႈဢေႃႈ။ ႁူဝ်ပဝ်ႈ တၶဵၼ်ႇတၢၼ်းထုၼ်း တၢႆယဝ်ႉၵေႃႈ တၶဵၼ်ႇၸိၼ်ႇ ၶိုၼ်ႈပဵၼ်ႁူဝ်ပဝ်ႈမႃးထႅင်ႈ၊ တၶဵၼ်ႇၶျိတ်ႉ ပဵၼ်ၽူႈၼမ်းၼႂ်းၵူႈလွင်ႈလွင်ႈ၊ တၶဵၼ်ႇပႃႉ တဵင်းတိင်ႇ သမ်ႉပဵၼ် ၵႅမ်ၽူႈဢွၼ်ႁူဝ်သေ မီးယူႇၼႂ်းမိူင်းၶႄႇ။ ၼႂ်းမိူင်းၼႆႉ တၶဵၼ်ႇၸိၼ်ႇ တၶဵၼ်ႇၶျိတ်ႉၶဝ် ၶိုၼ်ႈမႃးပဵၼ်ၽူႈဢွၼ်ႁူဝ်ယဝ်ႉၵေႃႈ သိုပ်ႇၸႂ်ႉတိုဝ်းသဵၼ်ႈတၢင်း ပူတ်းထွၼ်ဢဝ်တၢႆၵၼ်ထႅင်ႈယူႇ။ ၵွပ်ႈၼႆ ၼႂ်းပၵပ ၼင်ႇၵၼ် ဢမ်ႇမီးလွင်ႈယုမ်ႇၵၼ်ယဝ်ႉသေ တႅၵ်ႇယၢႆႈၵၼ်မႃး၊ ၵမ်ႈၽွင်ႈၵေႃႈ ဝၢင်းၶိူင်ႈ ပွႆးတိုၵ်းတီႈလႂ်ၵေႃႈ သုမ်းပဵၼ်မႃးၸိူင်ႉၼႆၶႃႈဢေႃႈ။ ၽၢႆႇတပ်ႉသိုၵ်းလူင်ပွင်ၸိုင်ႈၵေႃႈ ၸႂ်ႉတိုဝ်းၽႅၼ်ၵၢၼ် တႅပ်းသီႇတႅပ်းသေ လွမ်ႉဝႅတ်ႉလမ်းတိုၵ်းတိၵ်းတိၵ်း။ တပ်ႉပၵပ ဢၼ်မီးၼႂ်းမိူင်းမၢၼ်ႈၵေႃႈ တူၵ်းသုမ်းၵႂႃႇတင်းသဵင်ႈၶႃႈ။ တေၵိုတ်းတင်း ပွတ်းတၼိၼ်းတႃႇယီႇၽွင်ႈ ပွတ်းယၶႅင်ႇၽွင်ႈ မွၵ်ႈၵႃႈၼႆႉၵူၺ်းၶႃႈ။ ဢေႃႈၶႃႈ ဢၼ်ၶႃႈလၢတ်ႈၵႂႃႇၼႆႉတႄႉ ပွႆးတိုၵ်းၼႂ်းမိူင်း ႁဵတ်းႁိုဝ်တေၸႃႉပေႃႇပဵၼ်မႃး။ သိုပ်ႇသေၼၼ်ႉ ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈ ႁဵတ်းႁိုဝ်သေ လႆႈတႅၵ်ႇပဵၼ်သွင်ၵိုင်ႇၵႂႃႇ။ ဝၢႆးၼၼ်ႉ ႁဵတ်းႁိုဝ်သေ ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈ သမ်ႉပေႃးလႆႈၵူၼ်ႇပင်းၵႂႃႇ ၸႃႉၵႂႃႇၸိူင်ႉၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ၽူႈပၼ်ႁႅင်း ၽူႈထွမ်ႇငိၼ်းႁဝ်းၶဝ်တင်းသဵင်ႈယူႇၶႃႈ။ ယူႇလႂ်ၵေႃႈ ႁႂ်ႈလွတ်ႈၽေးၶိၼ်ၵၼ်ၵူႈၵေႃႉသေၵမ်း။ မႂ်ႇသုင်တင်းသဵင်ႈၶႃႈ။